ဢၼ်ၼၼ်ႉၵေႃႈ လႆႈယဵၼ်းပဵၼ်ပၢင်တိုၵ်း ဢၼ်ၼႃႈလီသူၼ်ၸႂ်ၵႂႃႇ တႄႉတႄႉဝႃႈၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၶမ်ႈၶိုၼ်းၼႆႉၵေႃႈ ဢဝ်လွင်ႈတၢင်းၶၢဝ်ႇငၢဝ်းပၢင်တိုၵ်းၼွၵ်ႈမိူင်းသေလႄႈ ႁဝ်းၶႃႈမႃးတေႃႇတႆႇၶႆႈၼႄၵၼ်။ ယုမ်ႇယမ်ဝႃႈ မီးပီႈၼွင်ႉၶဝ် လၢႆၵေႃႉလၢႆၸဝ်ႈၵေႃႈ တေၶဝ်ႈၸႂ် သႂ်ႇၸႂ် သူၼ်ၸႂ်မႃး ၶၢဝ်ႇငၢဝ်းဝၢၼ်ႈမိူင်း ၼွၵ်ႈမိူင်း တႄႉတႄႉယူႇၼၼ်ႉၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၶႃႈၵေႃႈဢဝ်မႃးတေႃႇတႆႇၶႆႈၼႄ ပီႈၼွင်ႉၽူႈပၼ်ႁႅင်းၶဝ်ၼႆႉ ၶမ်ႈၶိုၼ်းၼႆႉၵေႃႈ လိုၵ်ႉၵေႃႈလိုၵ်ႉမႃးၼႆႉ ႁဝ်းၶႃႈၵေႃႈၶိုၼ်း ယွၼ်းလႆႈလိုဝ်ႈတီႈၼႆႈသေလႄႈ ပေႃးမီးတိုဝ်ႉတၢင်း မီးၶၢဝ်းယၢမ်းတၼ်း ႁဝ်းၶႃႈၸင်ႇလႆႈၶိုၼ်းမႃး ႁူပ်ႉထူပ်းၺႃးၵၼ်ထႅင်ႈၼႆၶႃႈၼေႃႈ။ မႂ်ႇသုင်ပီႈၼွင်ႉၶဝ် ၵူႈၵေႃႉၵူႈၸဝ်ႈ တီႈၶဝ်ႈမႃးပၼ်ႁႅင်းၵၼ် ၼႂ်းၶမ်ႈၶိုၼ်းၼႆႉ မႂ်ႇသုင်ၶႃႈ။ ထွမ်ႇယဝ်ႉ ႁႂ်ႈႁဵတ်းတွင်ႈသွၼ်ဢဝ်ၵူႈၵေႃႉၼႆၶႃႈၼေႃႈ။ ပၢင်တိုၵ်းမိူင်းႁဝ်းၶႃႈလူးၼႆၶႃႈ။ ပၢင်တိုၵ်းမိူင်းႁဝ်းတႄႉ ပိူၼ်ႈၵေႃႈတႅၵ်ႈၵၼ်တင်းတၢင်ႇမိူင်းတႄႉ မၼ်းတိုၵ်ႉပဵၼ်ဢၼ်ဢွၼ်ႇလဵၼ်ႈမၼ်းၼႃႇၶႃႈၼႃႇ။ မၼ်းတိုၵ်ႉပဵၼ်ဢၼ်ဢွၼ်ႇလဵၼ်ႈမၼ်းၼႃႇ။ ၵေႃႈဝႃႈ ၼႃႇလႄႈၼႃႇၵူၼ်းမိူင်းၼႃႇၶႃႈၼေႃႈ။ ၵေႃႈဝႃႈ မၼ်းတေယဝ်ႉမိူဝ်ႈလႂ်ၼႆႉ မၼ်းမီးတီႈယဝ်ႉၶႃႈ။ ပၢင်တိုၵ်းမိူင်းႁဝ်း မၼ်းမီးမိူင်းယႂ်ႇမိူင်းလူင်မႃး ယုင်ႈၸွမ်းတႄႉတႄႉၼႃႇ။ လိူဝ်ၶႄႇ လိူဝ်သေမိူင်းၶႄႇၵေႃႈ မၼ်းယုင်ႈၸွမ်း မၼ်းယူႇတၢင်းၼွၵ်ႈဢၢႆႈသူၼ်းၼႆႉၵေႃႈ ၶႄႇတႄႉၼႃႇ။ မႂ်ႇသုင်ၶႃႈ ပီႈၸွမ်ၼႆႉၶႃႈၼေႃႈ။ ဢေႃႈၶႃႈ မႂ်ႇသုင်မိူၼ်ၵၼ်ၶႃႈ။ ဢေႃႈ ၶမ်ႈၼႆႉၵေႃႈ လိုၵ်ႉၵေႃႈလိုၵ်ႉမႃးၼႆႉ ပီႈၼွင်ႉၶဝ်ၵေႃႈ မႃးပၼ်ႁႅင်းၵၼ်ၵေႃႈ မီးယူႇပၢၵ်ႇပၢၵ်ႇပၢႆၶႃႈၼေႃႈ။ ၵေႃႈယိၼ်းၸူမ်းပီႈၼွင်ႉၶဝ်ၵေႃႈၶႃႈ။ ယူႇမိူင်းထႆး ယူႇမိူင်းတႆး ထွမ်ႇယူႇၶႃႈၼႆၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းၶႃႈ။ တွင်းႁႅင်းၼႅတ်ႉလီတႄႉ မူႇၶႃႈၼေႃႈ။ မိူင်းႁဝ်းၶႃႈတႄႉၵေႃႈ ဢဝ်ပွၵ်ႈၵႂႃႇမႃးလႆႈၵေႃႈ ႁႅင်းၼႅတ်ႉၵေႃႈ တေဢမ်ႇပေႃးၶႅမ်ႉၼႃႇၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းၶႃႈ။ မႂ်ႇသုင်ၶႃႈ ပီႈၸွမ်ၼႆၶႃႈၼေႃႈ။ မႂ်ႇသုင်မိူၼ်ၵၼ်ၶႃႈ။ မႂ်ႇသုင်ပီႈၼွင်ႉၶဝ် ၵူႈၵေႃႉၼႆႉ တီႈတႅမ်ႈတၢင်ႇၶဝ်ႈမႃးၶႃႈၼေႃႈ။ ၶၢဝ်ႇဝၢၼ်ႈၵၢၼ်မိူင်းၼႆႉၼႃႇၼေႃႈ ႁဝ်းမီးဝႃႇသၼႃႇၸိူင်ႉႁိုဝ် ႁဝ်းၵျိူၵ်ႈၸိူင်ႉႁိုဝ် ႁဝ်းၵေႃႈလိူၵ်ႈတူၺ်းဢၼ်ၼၼ်ႉ လိူၵ်ႈထွမ်ႇဢၼ်ၼၼ်ႉၼႃႇၶႃႈၼေႃႈ။ ပေႃးဝႃႈႁဝ်းဢမ်ႇၵျိူၵ်ႈၼႆၵေႃႈ ႁဝ်းၵေႃႈလိူၵ်ႈၵႂႃႇႁဵတ်းထႅင်ႈတၢင်ႇမဵဝ်း တူၺ်းထႅင်ႈတၢင်ႇဢၼ်ၼႆၵေႃႈ ဢမ်ႇမီးၽႂ်ဝႃႈၼၼ်ႉၶႃႈၼေႃႈ။ ပေႃးဝႃႈၵူၼ်းႁဝ်းၶႃႈၼၼ်ႉတႄႉ ပေႃးမီးဝႃႇသၼႃႇ ဝႃႇသၼႃႇမိူၼ်ၵၼ်ၵွၼ်ႇ တၢင်းယၢမ်ႈမိူၼ်ၵၼ်ၵွၼ်ႇ မၼ်းၸင်ႇၵွႆႈႁဵတ်းၵေႃႉၵၼ်လႆႈၼႃႇ မၼ်းၸင်ႇၸၢင်ႈပၼ်ႁႅင်းၵၼ်လႆႈၼၼ်ႉၶႃႈၼေႃႈ။ ဢေႃႈၶႃႈ ၶမ်ႈၶိုၼ်းၼႆႉၵေႃႈ ယွၼ်းၵိုတ်းတီႈၼႆႈသေ မႂ်ႇသုင်ပီႈၼွင်ႉၶဝ်ထႅင်ႈၵမ်းၼိုင်ႈ မႂ်ႇသုင်ၵူႈၵေႃႉၵူႈၸဝ်ႈၶႃႈ မႂ်ႇသုင်ၶႃႈ။